ၵေႃႈ မၢၵ်ႇတႃထမ်ႇမဝႃႈ ၵူၼ်းထီႇ မၼ်းဢဝ်ၵႂႃႇသဵင်ႈသဵင်ႈဢႃႈ၊ ဢဝ်ၵႂႃႇၸွမ်းမၼ်းသဵင်ႈသဵင်ႈဢႃႈ၊ ဢဝ်ပိၼ်ႈႁဵတ်းၵုသူဝ်ႇပႅတ်ႈယဝ်ႉၼႃႇၼႃႇ၊ ဢဝ်လႅၵ်ႈႁဵတ်းၵုသူဝ်ႇပႅတ်ႈယဝ်ႉ၊ ပေႃးတၢႆၵေႃႈပႃးၵႂႃႇ၊ ၼႆႉပဵၼ်ၵူၼ်းထီႇ ၼေႃႈ။ ဢေႃႈၶႃႈ။ ဢၼ်သႂ်ႇတိူၵ်ႈၶတ်းသေႃး ပေႃးဢမ်ႇၵိၼ်လူႇၼၼ်ႉ ႁဝ်းဝႃႈၵူၼ်းဢမ်ႇထီႇ။ ႁႅင်းလႄႈဢမ်ႇထီႇၼႃႇ၊ ပေႃးတၢႆ ပိူၼ်ႈႁိမ်ၵၼ် ဢဝ်ၵႂႃႇမူတ်းယဝ်ႉလူး။ ပေႃးတၢႆၼႆ မၼ်းပႃးႁၢင်ႈၵႂႃႇ၊ ၵုသူဝ်ႇၵေႃႈ မၼ်းလႆႈၵႂႃႇ၊ ဢုၵ်ႉၸႃႇၵေႃႈ ၸွင်ႇလႆႈၵႂႃႇ။ ဢမ်ႇလႆႈၵႂႃႇၶႃႈ။ ဢမ်ႇလႆႈၵႂႃႇႁၢင်ႈ ၼႃႇ။ ၵူၼ်းဢမ်ႇထီႇဝႃႈ ၵူၼ်းမဵဝ်းၼၼ်ႉၼႃႇ။ ႁဵတ်းၼႆ မၢၵ်ႇတႃလေႃးၵလႄႈ မၢၵ်ႇတႃထမ်ႇမၼႆႉ မၼ်းသၢၼ်ၶတ်းၵၼ်ၵႂႃႇ တၢင်းႁွင်ႇတၢင်းၸၢၼ်း ပဵၼ်ၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ သူၵေႃႈႁႃလူဝ်ႇတွင်းဝႆႉ။ ဢၼ်ပဵၼ်ၸဝ်ႈတႃႇၼ ၵျွင်းႁေႃထမ်းလူင်မိူဝ်ႈၼႆႉတႄႉ ၵူၼ်းထီႇတႄႉတႄႉဝႃႈၼေႃႈ။ ဢေႃႈၶႃႈ။ ဢွၼ်ၵၼ်လူႇၼေႃႈ။ ဢေႃႈၶႃႈ။ ငိုၼ်းၼႆႉ သႅၼ်ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ႁႂ်ႈလူႇၼႆႉၼေႃႈ။ ဢေႃႈၶႃႈ။ ငၢႆႈငၢႆႈၼႃႇ လႆႈဝႃႈၵူၼ်းထီႇ ပေႃးတၢႆၼႆ ပႃးၵႂႃႇ ဢဝ် ၶႃႈ ဢဝ် ၶႃႈ ဢဝ်ၵႂႃႇ ဢၼ်ၼႆႉၼႃႇ။ ႁဝ်းလူဝ်ႇႁဵတ်းၵူၼ်းထီႇၼႂ်းထမ်ႇမ ၵူၼ်းထီႇၼႂ်းလေႃးၵတႄႉ ဢမ်ႇပေႃးဢွင်ႇ၊ ပေႃးတၢႆၼႆ ဢမ်ႇပႃးႁၢင်ႈၵႂႃႇ။ ဢေႃႈ ၸႂ်ႈၶႃႈ။ ၸွင်ႇပႃးၵႂႃႇ။ ဢမ်ႇပႃးၵႂႃႇ။ ပေႃးတၢႆၼႆ ၶွင်ဢီႈသင်ၵေႃႈ ဢမ်ႇဢဝ်ၵႂႃႇလႆႈၼႃႇ၊ ၶူဝ်းၶွင်ဢုၵ်ႉၸႃႇပိတ်ႉၸေးၵေႃႈ ဢမ်ႇဢဝ်ၵႂႃႇလႆႈႁၢင်ႈလူင်။ တေဝႃႈဢဝ်ၵုသူဝ်ႇၵႂႃႇၼႆ ၵုသူဝ်ႇဢမ်ႇႁဵတ်းဝႆႉ။ ဢေႃႈၶႃႈ။ ၸွင်ႇပႃးႁၢင်ႈၵႂႃႇ။ ဢမ်ႇပႃးႁၢင်ႈၵႂႃႇ။ ဢမ်ႇပႃးႁၢင်ႈဢဝ်ဢႃႈ၊ ပႃးတူႈလၢႆၵႂႃႇၵူၺ်း ဢဝ်ၵမ်းမႆႉ ၼေႃႈ။ ဢေႃႈၶႃႈ။ ဢၼ်ပဵၼ်လုၵ်ႈသထေးၵေႃႉၼႆႉ ၸဝ်ႈသုမေႇထႃႇ ၸဝ်ႈၸၢႆးသုမေႇထႃႇၼေႃႈ ပၢႆးဝူၼ်ႉ ပၢႆးဝူၼ်ႉ ၶိုၵ်ႉၶႅမ်ႉဢႃႈ။ ၶႅမ်ႉ ၶိုၵ်ႉၶႅမ်ႉတႄႉတႄႉၼေႃႈ။